ယဝ်ႉၵေႃႈ ၶိုၼ်ႈမႃးၸိူင်ႉၼႆ ၼႆႉပဵၼ်ၸိုဝ်ႈ Gmail ႁဝ်းၼႃႇ။ ပေႃးယဝ်ႉၵေႃႈ ၶိုၼ်းသိုပ်ႇတူၺ်းတီႈ Next ၶႃႈ။ ယဝ်ႉၵေႃႈ လိူၼ်ႈၶိုၼ်ႈၵႂႃႇထႅင်ႈၵမ်းၼိုင်ႈ ယဝ်ႉၵေႃႈ ၶိုၼ်းမႃးသိုပ်ႇတူၺ်းတီႈ I agree ၼႆႉၶႃႈ။ ပႂ်ႉၵမ်းၶႃႈၼႃႇ။ လႄႈ ဢၼ်ၼႆႉ ႁဝ်းၶႃႈလႆႈ Gmail ၵႂႃႇၶႃႈ။ ပေႃးလႆႈ Gmail ၸိူင်ႉၼႆမႃးၼႆ ႁဝ်းၶႃႈၶႂ်ႈဢဝ်ၵႂႃႇႁဵတ်းဢီႈသင်ၵေႃႈလႆႈၼႃႇ၊ ၶႂ်ႈဢဝ်ၵႂႃႇႁဵတ်း Facebook account ၵေႃႈလႆႈ၊ ၶႂ်ႈဢဝ်ၵႂႃႇပိုတ်ႇ YouTube ၵေႃႈလႆႈ၊ ၶႂ်ႈဢဝ်ၵႂႃႇပိုတ်ႇ TikTok ၵေႃႈလႆႈ၊ ပိုတ်ႇဢီႈသင်ၵေႃႈလႆႈမူတ်းယဝ်ႉဝႃႈၼႃႇ။ ပေႃးဝႃႈႁဝ်းမီး Gmail ၼိုင်ႈဢၼ်ၼႆႉၼႃႇ။ ဢူဝ်ႇၶေႇ ပႂ်ႉထႅင်ႈၵမ်းၶႃႈ။ ပေႃးၶိုၼ်ႈမႃးၸိူင်ႉၼႆၼႆၵေႃႈ လိူၼ်ႈၶိုၼ်ႈၵႂႃႇႁေ ယဝ်ႉၵေႃႈ ၶိုၼ်းသိုပ်ႇတဵၵ်းတီႈ Accept ၼႆႉၶႃႈ။ ၼႆလႆႈယဝ်ႉၶႃႈၼႃႇ။ ႁဝ်းဢွၵ်ႇၵႂႃႇတၢင်းၼွၵ်ႈၶႃႈၼႃႇ၊ ဢွၵ်ႇၵႂႃႇတၢင်းၼွၵ်ႈၵမ်းၶႃႈ။ ဢွၵ်ႇၵႂႃႇပႅတ်ႈၵမ်းၶႃႈၼႃႇ၊ လၢင်ႉပႅတ်ႈမၼ်းၵမ်းၵေႃႈလႆႈ၊ ယဝ်ႉၵေႃႈ ၶဝ်ႈၶိုၼ်းတီႈၼႂ်းဢၼ်မိူဝ်ႈၵႆႈၼႆႉၼႃႇ။ ယဝ်ႉၵေႃႈ ပႂ်ႉၵမ်းၼိုင်ႈၶႃႈၼေႃႈ။ ၼႆႉၶႃႈၼႃႇ တေပေႃႇမႃးၸိူင်ႉၼႆၶႃႈၼႃႇ။ ၸိူင်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ၼႆႉတႄႉၵေႃႈ ႁဝ်းၶႃႈၶႂ်ႈဢဝ် ၼႆႉတႄႉ လီပၼ်ဢေႃႈၶႃႈၼႃႇ ၼူႇတီႇၶႃႈၼႃႇ။ ႁဝ်းမီးလွင်ႈဢီႈသင်ၼႆ မၼ်းတေမႃးပၼ်တီႈတၢင်းၼိူဝ်ၾူၼ်းႁဝ်းၼၼ်ႉၼႃႇၼေႃႈ။ ပေႃးၶဝ်ႈမႃးၸိူင်ႉၼႆၵေႃႈ ဢၼ်ၼႆႉတႄႉ မၼ်းၸႂ်ႉႁဵတ်း ဝေႇရီႇၾၢႆႇၼႆ ၼႆႉၶႂ်ႈႁဵတ်းၵေႃႈလႆႈ ဢမ်ႇႁဵတ်းၵေႃႈလႆႈၼႃႇ။ ၵူၺ်းၼႃႇ ပေႃးၶႃႈၶႂ်ႈႁဵတ်းၼႆ တဵၵ်းၶဝ်ႈမႃးၸိူင်ႉၼႆႁေ ယဝ်ႉၵေႃႈ လိူၼ်ႈၶိုၼ်ႈမႃးႁေ ႁဵတ်းၼႆၵေႃႈ ဢမ်ႇႁဵတ်းဢီႈသင်ၵေႃႈ ႁဵတ်းၼႆၶဝ်ႈမႃးၵေႃႈလႆႈဝႃႈၼႃႇ။ ပေႃးယဝ်ႉၵေႃႈ ထွႆဢွၵ်ႇၵႂႃႇၶိုၼ်း ဢၼ်ၼႆႉၶႃႈၼႃႇ။ ၼႆ ပေႃးၶႃႈဢမ်ႇတွင်းၸိုဝ်ႈ Gmail ပဵၼ်ၸိူင်ႉႁိုဝ်ၼႆၵေႃႈ ၶိုၼ်းမႃးတဵၵ်းတီႈႁၢင်ႈဢၼ်ၼႆႉ ႁဝ်းၵေႃႈၶိုၼ်းမႃးတူၺ်းလႆႈၶႃႈဝႃႈ Gmail ၸိုဝ်ႈဢီႈသင်ၼႆ မႃးတူၺ်း ဝႃႈၶႃႈၶႂ်ႈႁဵတ်းဢီႈသင် သင်သိင်ၸိူင်ႉၼႆၼႃႇ။ မၢႆလမ်းၼႆႉၵေႃႈ ႁဝ်းပေႃးမၢႆဝႆႉယဝ်ႉၼႆၼေႃႈ။ ႁဵတ်းၼႆၶႃႈၼႃႇ။ ဢၼ်ၼႆႉၵေႃႈပဵၼ်လွၵ်းလၢႆးႁဵတ်း Gmail account ၼႆၶႃႈၼေႃႈ။ တွၼ်ႈၼႆႉၵေႃႈ ၶဝ်ၸိူဝ်းတီႈပႆႇႁူႉၵေႃႈ ဝူၼ်ႉဝႃႈတေႁူႉလွၵ်းလၢႆးမၼ်းၵႂႃႇၶႃႈၼေႃႈ။ လိူဝ်သေၼႆႉၵေႃႈ ပေႃးပီႈၼွင်ႉၶဝ်ၶႂ်ႈႁူႉလွင်ႈလွၵ်းလၢႆး တီႈယူႇၵပ်းၸိူင်ႉႁိုဝ်ထႅင်ႈၼႆၵေႃႈ ၶိုၼ်းတႅမ်ႈထၢမ်မႃးတီႈတႂ်ႈၶွမ်ႇမႅၼ်ႉၼႆႉၽွင်ႈၶႃႈၼႃႇ။ တူၺ်းဝီႇတီႇဢူဝ်ႇႁူဝ်ၼႆႉလႄႈ သင်ၸိူဝ်ႉဝႃႈလႆႈတၢင်းႁူႉၵႂႃႇသေလွင်ႈလွင်ႈၼႆၵေႃႈ ယႃႇလိုမ်းပၼ်ၶွမ်ႇမႅၼ်ႉမႃးၽွင်ႈၶႃႈၼေႃႈ။ ယဝ်ႉၵေႃႈ ယွၼ်းလၢႆႉ ယွၼ်းသျႄးမႃးၽွင်ႈၶႃႈၼႃႇ။ ၶွပ်ႈၸႂ်ယႂ်ႇၼမ်ၶႃႈ။